မိူၼ်ၸိူင်ႉဝႃႈ လွၵ်းလၢႆးႁဵတ်းၵၢၼ်ဝႃႈ ယဝ်ႉၵေႃႈ လွၵ်းလၢႆးၸတ်းၵၢၼ်ဝႃႈ ယဝ်ႉၵေႃႈ ႁဵတ်းၵၢၼ်ၼႂ်းၶွမ်းမႃးၼႆ ၸိူဝ်းၼႆႉၼႆ ႁဝ်းလႆႈမႃးလဵပ်ႈႁဵၼ်းဢဝ်တီႈသွၼ်းၼႆႉ တင်းမူတ်းၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပီဝႃႈတႄႉ ၵၢၼ်ဢၼ်တီႈႁဝ်းႁဵၼ်းမႃးၼႆႉ တိုၵ်ႉပႃးဢၼ်ႁဝ်းမႃးႁဵတ်းၼႆႉ မၼ်းတႅၵ်ႇတၢင်ႇၵၼ်။ မိူဝ်ႈႁဝ်းႁဵၼ်းၼႆႉ ႁဝ်းႁဵၼ်းလူင်းၵႂႃႇၵူႈမဵဝ်းမဵဝ်းၼေႃႈ ႁဵၼ်းဢဝ်ၼၼ်ႉ။ ၵမ်းၼႆႉ ၽႄႈႁဝ်းမႃးလူင်းမိုဝ်းတူဝ်ထူပ်းႁဵတ်းၼႆၼႆႉ ႁဝ်းတေလႆႈဝူၼ်ႉမႃး ႁဝ်းတေႁဵတ်းဢၼ်လႂ်လႄႈ ႁႂ်ႈသမ်ႉပေႃးထၼတ်ႇၵႂႃႇ တွၼ်ႈတႃႇႁဝ်းၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ပိူင်ၼိုင်ႈ တွၼ်ႈတႃႇပီႈတႄႉ ႁဵတ်းၼႆ။ ဢေႃႈၶႃႈ။ ဢေႃႈၶႃႈ ၵေႃႈတေႁၼ်ဝႃႈ ပီႈတႄႉပဵၼ်ၵူၼ်းတီႈ ၽၢႆႇပၢႆးပိင်ႇၺႃႇၼႆႉၵေႃႈ လဵပ်ႈႁဵၼ်းယူႇၵူႈပွၵ်ႈၼႆၶႃႈၼေႃႈ။ တေၸႂ်ႉလႆႈပွႆႉမႃးႁႃႉ မီးတိုဝ်ႉတၢင်းမႃးၸိူင်ႉႁိုဝ်ၼႆၵေႃႈ ႁပ်ႉဝႆႉ ႁဝ်းၵေႃႈၵႂႃႇႁဵၼ်းတေႃႇထႅင်ႈ ႁဵၼ်းတေႃႇထႅင်ႈၼၼ်ႉၶႃႈၼေႃႈ။ လႆႈႁၼ်ဝႃႈ ပီႈၵေႃႈပဵၼ်ၵူၼ်းဢၼ်တီႈဝႆႉၼမ်ႉၼၵ်းၼိူဝ်လွင်ႈပၢႆးပိင်ႇၺႃႇတႄႉတႄႉၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႈဢိင်ၼိူဝ်ပီႈလႆႈႁဵတ်းၵၢၼ် ၼႂ်းမုၵ်ႉၸုမ်း ၸုမ်းၵပ်းသၢၼ်လွင်ႈၼၢင်းယိင်းတႆး မႃးၵေႃႈႁိုင်ယဝ်ႉၼၼ်ႉၶႃႈၼေႃႈ။ ၵေႃႈၶႂ်ႈထၢမ် မီးႁႅင်းၸႂ်ၸိူင်ႉႁိုဝ် တွၼ်ႈတႃႇတေႁဵတ်းၵၢၼ် ၵႂႃႇထႅင်ႈ လိုဝ်ဝႃႈ ၼႂ်းၶၢဝ်းတၢင်းတီႈပူၼ်ႉမႃးဝႃႈၸိူင်ႉၼႆၼႆႉ ဢဝ်ႁႅင်းၸႂ်ၵႃႈလႂ်သေၵေႃႈ ႁဵတ်းၵၢၼ်မႃးဝႃႈၸွမ်းၸိူင်ႉၼႆၼၼ်ႉၶႃႈၼေႃႈ။ ၵေႃႈၶႂ်ႈထၢမ်ဢိတ်းၼိုင်ႈၶႃႈ။ ဢေႃႈၶႃႈ တီႈဢၼ်ဝႃႈႁႅင်းၸႂ်ၼႆႉ မၢင်ပွၵ်ႈၵေႃႈမီးၵႃႈၼေႃႈ ႁႅင်းၸႂ်တူၵ်းၵေႃႈမီး ၶႃႈ ႁႅင်းၸႂ်ၶိုၼ်ႈၵေႃႈတေမီးၼေႃႈ။ ဢၼ်တီႈဢၼ်ႁဝ်းႁဵတ်းၵၢၼ်ၼႆႉ ၼႂ်းမၢင်ပွၵ်ႈၼႆႉ မၼ်းတေမီးလွင်ႈတၢင်းယၢပ်ႇၽိုတ်ႇၵေႃႈတေမီးတင်းၼမ် လူၺ်ႈတီႈဢၼ်တီႈႁဝ်းႁဵတ်းၵၢၼ်ႁေ ယဝ်ႉၵေႃႈတီႈဢၼ်ႁဝ်းၼမ်ႉၵတ်ႉႁဝ်းထိုင်ႁႃႉၼႆႉ ႁဝ်းလႆႈၶတ်းၸႂ်ႁႅင်းၼႃႇၼႆ ၸိူင်ႉၼႆၼႆႉ မၼ်းၵေႃႈတေမီးၼၼ်ႉၼႃႇၼေႃႈ။ ၵူၺ်းၼႃႇ ဢၼ်လီဢၼ်ၼိုင်ႈၼႆႉ ၼႂ်းပီႈၼႆႉ ပဵၼ်ၵူၼ်းၵေႃႉၼိုင်ႈ တီႈဢမ်ႇထွႆၼၼ်ႉၼႃႇၼေႃႈ။ မၼ်းတေၶၢမ်ႈပူၼ်ႉၵႂႃႇဝႆႉၼႆ ၼႂ်းပီႈတေမီးၼမ်ႉၸႂ်ၸိူင်ႉၼၼ်။ ႁဵတ်းသင်လႄႈ ပီႈလၢတ်ႈဝႃႈႁဵတ်းၼၼ်ၼႆ ပီႈၶႂ်ႈပၼ်ႁႅင်းၼႆ ၵူႈဢၼ်ဢၼ်ၼႆႉ မၼ်းၵႂႃႇႁဵတ်းၵၢၼ်လႂ်လႂ်ၵေႃႈယဝ်ႉဝႃႈ မၼ်းတိုၼ်းမီးလွင်ႈတၢင်းယၢပ်ႇၽိုတ်ႇဢႃႈ။ ပေႃးႁဝ်းဢမ်ႇဢဝ်ၶၢမ်ႈပူၼ်ႉမၼ်းၼႆ ႁဝ်းတေၵႂႃႇႁဵတ်းၵၢၼ်လႂ်လႂ်ၵေႃႈ မၼ်းၵေႃႈတေပဵၼ်ၸိူင်ႉၼၼ်ၼႆ။ ပေႃးမၼ်းမီးတၢင်းယၢပ်ႇၽိုတ်ႇမႃးၼႆ ႁဝ်းတေၵႂႃႇထွႆပႅတ်ႈ ႁဝ်းတေၵႂႃႇထႅင်ႈတၢင်ႇတီႈၼႆ ဢၼ်ၼႆႉမၼ်းတေပဵၼ်ၵႂႃႇၸိူင်ႉၼၼ်ၼၼ်ႉၼႃႇၼေႃႈ။ ၵူၺ်းၼႃႇ ၶွင်ပီႈၼႆႉသမ်ႉ ပေႃးမၼ်းမီးတၢင်းယၢပ်ႇၽိုတ်ႇမႃးၼႆ တေႁဵတ်းႁိုဝ်ၶၢမ်ႈ တေႁဵတ်းႁိုဝ်ၵႄႈၶႆပၼ်မၼ်းၼႆၼႆႉ ပီႈၵေႃႈႁႃလွၵ်းလၢႆးၼၼ်ႉၼႃႇၼေႃႈ။ ပီႈသူၼ်ၸႂ်ၼႆႉ မိူၼ်ၸိူင်ႉဝႃႈ ၼိုင်ႈတႄႉၵေႃႈ မိူၼ်ၸိူင်ႉဝႃႈ ၵႂႃႇႁဵၼ်းတေႃႇၼႆႉ သဝ်ဢႃးတိတ်ႉၼေႃႈ။ ဢၼ်ၼႆႉၵေႃႈ မၼ်းတေပဵၼ်ႁႅင်းၸႂ်ဢၼ်ၼိုင်ႈၼၼ်ႉၼႃႇၼေႃႈ။ ၵၢၼ်ၵေႃႈႁဵတ်းၼႃႇ ၵၢၼ်ၵေႃႈသုၵ်ႉသၵ်ႉဢေႃႈ။ တေဝႃႈ ပေႃးၵႂႃႇႁဵၼ်းသဝ်ဢႃးတိတ်ႉၼႆ ႁဝ်းဢမ်ႇလႆႈၵႂႃႇႁဵၼ်းလၢႆလၢႆ ႁဝ်းလႆႈၵႂႃႇဢုပ်ႇပိူၼ်ႈ လႆႈၵႂႃႇလႅၵ်ႈလၢႆႈတၢင်းႁူႉတၢင်းႁၼ် ၶဝ်သမ်ႉႁဵတ်းသင်ယူႇ ၶဝ်ပဵၼ်သင်ယူႇၼႆ ႁဝ်းၵေႃႈလႆႈယိၼ်းၸိူင်ႉၼၼ် ႁဝ်းၵေႃႈသမ်ႉႁဝ်းႁဵတ်းသင်ၼႆ ႁဝ်းၶႂ်ႈၵႂႃႇ လႅၵ်ႈလၢႆႈၵၼ်ႁဵတ်းၼႆၼႆႉ ဢၼ်ၼႆႉမၼ်းတေပဵၼ်ႁႅင်းၸႂ်ဢၼ်ၼိုင်ႈ။ ယဝ်ႉၵေႃႈ တီႈပီႈမီးႁႅင်းၸႂ်လႄႈ ၶႂ်ႈႁဵတ်းၵၢၼ်တွၼ်ႈတႃႇမုၵ်ႉၸုမ်းသွၼ်းယူႇၼႆႉၼႆ ပေႃးမႃးတူၺ်းၼႆ မိူၼ်ၸိူင်ႉဝႃႈ ဢၼ်တီႈဢၼ် ၸုမ်းသွၼ်းႁဝ်းၼႆႉ ႁဝ်းႁဵတ်းပၼ်တွၼ်ႈတႃႇၼၢင်းယိင်းလႄႈလုၵ်ႈဢွၼ်ႇၼေႃႈ။ ၼင်ႇႁိုဝ်ၼၢင်းယိင်းႁဝ်းပေႃးတေလႆႈမႃးပဵၼ်ၽူႈဢွၼ်ႁူဝ်ဝႃႈ ၼင်ႇႁိုဝ်ၼၢင်းယိင်းတေလႆႈမီးၼမ်ႉၵတ်ႉဝႃႈ ၸုၵ်းမၼ်ႈၼိူဝ်တူဝ်ၸဝ်ႈၵဝ်ႇလႆႈၼႆ ပေႃးဝႃႈဢမ်ႇႁဵတ်းပၼ်ပိုတ်ႇပၼ်ႁွင်ႈၵၢၼ်ၸိူင်ႉၼႆၼႆ ၼၢင်းယိင်းတႃႇတေမီးတိုဝ်ႉတၢင်းၸိူင်ႉၼႆၼႆၵေႃႈ မၼ်းတေဢေႇလူင်းၼေႃႈ။ ပီႈတႄႉ ပီႈႁၼ်ထိုင်ႁဵတ်းၼၼ်။ ယဝ်ႉၵေႃႈ တၢမ်ၼင်ႇတီႈဢၼ်ႁဝ်းပွင်ပဵၼ်လႆႈ ဢိတ်းဢိတ်းဢွတ်းဢွတ်း ႁဝ်းၵေႃႈၸွႆႈပိူၼ်ႈႁဵတ်းၵၢၼ်ၵႂႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ႁဝ်းႁဵတ်းၵၢၼ်ၼႆႉ မၼ်းတေၵႂႃႇၵမ်ႉထႅမ်ပၼ်တီႈၼႂ်းတူင်ႇဝူင်းႁဝ်း မိူၼ်ၼၢင်းယိင်းႁႃႉ လုၵ်ႈဢွၼ်ႇႁႃႉၼေႃႈ။ မိူၼ်ၸိူင်ႉဝႃႈ လုၵ်ႈဢွၼ်ႇၼႆၵေႃႈ ၼင်ႇႁိုဝ်ၶဝ်ဢမ်ႇပေႃးတေလႆႈငိုၼ်းထုၼ်းၵႂႃႇမိူဝ်းၼႃႈ ႁႂ်ႈၶဝ်ပေႃးလႆႈႁဵၼ်းၵႂႃႇ ၼႆၸိူင်ႉၼႆၼႆႉ ၼႂ်းတႆးႁဝ်းၼႆႉ မၼ်းဢေႇၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ပေႃးဝႃႈႁဝ်းမႃးႁဵတ်းယူႇၼႂ်းမူႇၼႂ်းၸုမ်းၼႆႉ မိူၼ်တင်းဝႃႈ ႁဝ်းၵေႃႈဝႃႈပဵၼ်ဢၼ်ၼိုင်ႈ တႃႇတေၵမ်ႉထႅမ်ပၼ် ၼၢင်းယိင်းလႄႈလုၵ်ႈဢွၼ်ႇ တွၼ်ႈတႃႇမိူဝ်းၼႃႈၼႆၼႆႉၵေႃႈ ဢၼ်ၼႆႉၵေႃႈ မၼ်းၸိုဝ်ႈဝႃႈပဵၼ်ႁႅင်းၸႂ် ပဵၼ်ႁႅင်းၸႂ်ပႃးၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ယွၼ်ႉဢၼ်ၼႆႉၵေႃႈ လႆႈႁဵတ်းၵၢၼ် တီႈၸုမ်းၵပ်းသၢၼ်ၼွင်ႉၼၢင်းယိင်းတႆးၵႂႃႇႁိုင်ၼေႃႈ။ ဢၼ်တီႈဢၼ်ႁဝ်းႁဵတ်းယူႇၼႆႉၼႆႉ ၶႂ်ႈႁႂ်ႈမိူၼ်ၸိူင်ႉဝႃႈ ၼွင်ႉၼွင်ႉႁဝ်းၼေႃႈ ၵူၼ်းၼုမ်ႇၶဝ်ၼႆႉ ႁႂ်ႈလႆႈပေႃးလႆႈမႃးတႅၼ်းတီႈ ႁႂ်ႈလႆႈမႃးႁဵတ်းၵႂႃႇၼႆ ၸိူင်ႉၼႆၼႆႉၵေႃႈ ႁဝ်းၵေႃႈပၼ် တိုဝ်ႉတၢင်းၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈႁႂ်ႈမီးၼမ်ႉၵတ်ႉၼမ်ၼမ် တွၼ်ႈတႃႇၼၢင်းယိင်းဢွၼ်ႇ ယဝ်ႉၵေႃႈ ဢမ်ႇၸႂ်ႈလႄႈဝႃႈ မီးပၼ်ႁႃ ဢေႈ ၶဵတ်ႇဢေႈ ၼေႃႈ ဢမ်ႇၶႂ်ႈႁဵတ်းယဝ်ႉ ဢမ်ႇပျေႃႇၼႆ ထွႆၵႂႃႇၼႆ ၸိူင်ႉၼႆၼႆၵေႃႈ ထွႆၵႂႃႇၵေႃႈလႆႈယူႇ ဢမ်ႇပဵၼ်သင်။ ၵူၺ်းၼႃႇ ႁဝ်းၵႂႃႇႁဵတ်းတီႈလႂ်လႆႈ ႁႂ်ႈမၼ်းပေႃးလႆႈပဵၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇၼႂ်းတူင်ႇဝူင်းႁဝ်းၼႆၵေႃႈ ႁဝ်းၵေႃႈလူဝ်ႇလႆႈဝူၼ်ႉပႃးၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ် ၽၢၵ်ႇပၼ်ၸိူင်ႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တူဝ်ထူပ်း ဢၼ်တီႈပီႈမႄႈၼုမ်ႇႁဝ်းၶႃႈ လႆႈပူၼ်ႉမႃးၼၼ်ႉၶႃႈၼႃႇၼေႃႈ။ တေႁၼ်လွင်ႈတၢင်းၶတ်းၸႂ်ပီႈႁဝ်းၶႃႈသေ ယဝ်ႉၵေႃႈ တေႁၼ်လႆႈဝႃႈ လွင်ႈဢၼ်တီႈပီႈႁဝ်းၶႃႈ ဝႆႉၼၵ်းၼႃၼိူဝ်လွင်ႈပၢႆးပိင်ႇၺႃႇၼႆႉ တေႃႇထိုင်တေႃႈလဵဝ်ၼႆႉၵေႃႈ ပီႈႁဝ်းၶႃႈ လဵပ်ႈႁဵၼ်းယူႇသေႇသေႇ လွင်ႈပၢႆးႁူႉပၢႆးႁၼ်လႄႈသင်ႁႃႉ ဝႃႈၸိူင်ႉၼႆၶႃႈၼေႃႈ။ ၽိူမ်ႉၼမ်ႉၵတ်ႉဝႃႈလႄႈသင် ဝႃႈၸိူင်ႉၼႆၼႆႉၵေႃႈ တေမီးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵေႃႈဢၼ်ၼႆႉၵေႃႈ တေပဵၼ်တူဝ်ထူပ်းၶွင်ပီႈမႄႈၼုမ်ႇ ဝၼ်းတွၼ်ႈတႃႇဝၼ်းမိူဝ်ႈၼႆႉ တီႈႁဝ်းၶႃႈလႆႈမႃး ဢုပ်ႇဢူဝ်းလႅၵ်ႈလၢႆႈပၼ် ၽူႈထွမ်ႇငိၼ်းႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈတွၼ်ႈတႃႇ ပွတ်ႉၶႅတ်ႉ ႁူဝ်ၼႆႉတႄႉၵေႃႈ ႁဝ်းၶႃႈ တေယွၼ်းၵိုတ်းလိုဝ်ႈၵႂႃႇၵႃႈၼႆႉသေ မုင်ႈၼႃႈမႃး ႁဝ်းၶႃႈ တေႃႇၶႆႈမႃးထူပ်းၵၼ်ထႅင်ႈၼႆၶႃႈ။ မႂ်ႇသုင်ၶႃႈ။